မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင်ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 6 လွင်ႈ 4 ၶမ်ႈ တူၵ်းမႅၼ်ႈဝၼ်းထီႉ 15 လိူၼ်မေႇ ပီ 2025 ၶႃႈၸၢႆးၶွၼ်ၸဵင် တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇတွၼ်ႈၸဝ်ႉၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ သိုၵ်းဝႃႉ UWSA ပၼ်တၢမ်ႇတၢႆ ၵူၼ်းသိုၵ်း ဢၼ်လၵ်ႉၶၢႆၶိူင်ႈၵွင်ႈၵၢင်ႇ။ သိုၵ်းမၢၼ်ႈပွႆႇမၢၵ်ႇ ထပ်းၵၼ် တီႈဝဵင်းၼွင်ၶဵဝ်။ ၽူႈလၵ်ႉၸၵ်ႉၶုတ်းလိူင်ႇၼမ် တီႈဝဵင်းတူၼ်ႈတီး လူတ်ႉၶိူင်ႈၵူၼ်းမိူင်းၵႆႉႁၢႆ။ တေဢဝ်လွင်ႈၸိူဝ်းၼႆႉသေ မႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၵႂႃႇၶႃႈဢေႃႈ။ ဢေႃႈၶႃႈ မိူဝ်ႈဝႃးဝၼ်းထီႉ 14 လိူၼ်မေႇ ပီ 2025 ယၢမ်းၵၢင်ၼႂ် 8 မူင်းပၢႆၼႆႉ ၸုမ်းသိုၵ်းဝႃႉ UWSA ပၼ်တူတ်ႈတၢမ်ႇတၢႆ ၵူၼ်းသိုၵ်းဝႃႉ တီႈဝဵင်းပၢင်သၢင်း ၵေႃႉဢၼ်လၵ်ႉဢဝ်ၶိူင်ႈၵွင်ႈၵၢင်ႇၵႂႃႇၶၢႆၼၼ်ႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၾၢႆႇပွင်ၵၼ် ၸုမ်းသိုၵ်းဝႃႉ UWSA ပိုၼ်ၽၢဝ်ႇဝႆႉဝႃႈ တီႈပၢင်ပၼ်တူတ်ႈတၢမ်ႇတၢႆ ၵူၼ်းသိုၵ်းၼၼ်ႉ ႁႂ်ႈလုၵ်ႈႁဵၼ်း ၼႂ်းႁူင်းႁဵၼ်းသွၼ်လိၵ်ႈ ဢၼ်မီးၼႂ်းဝဵင်းပၢင်သၢင်းတင်းသဵင်ႈလႄႈ ႁႂ်ႈပေႃႈမႄႈၵူၼ်းမိူင်း မႃးၶဝ်ႈႁူမ်ႈတူၺ်းၵႂႃႇၸွမ်း ပိူဝ်ႈတႃႇႁႂ်ႈပဵၼ်တွၼ်ႈသွၼ်မိူဝ်းၼႃႈၼႆၶႃႈဢေႃႈ။ ၼႂ်းသိုဝ်ႇတူင်ႇဝူင်းတႄႉ ဢွၼ်ၵၼ်လၢတ်ႈဝႃႈ ၵူၼ်းသိုၵ်းသွင်ၵေႃႉၼႆႉ လၵ်ႉဢဝ်ၶိူင်ႈၵွင်ႈၵၢင်ႇ ၼႂ်းတပ်ႉသိုၵ်း UWSA ဢၼ်ပႃးမၢၵ်ႇၵွင်ႈ ၼိုင်ႈတိူၵ်ႈလႂ် 800 လုၵ်ႈၼၼ်ႉ တႃႇ 40 တိူၵ်ႈ။ ဢၼ်ၼႆႉ ဢၢၼ်းၵႂႃႇၶၢႆပၼ် ၸုမ်းသိုၵ်းတဢၢင်း TNLA တင်းငိုၼ်းၶႄႇ တႃႇငိုၼ်း 400,000 ယွၼ်ႇၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈတႄႉလၢတ်ႈဝႃႈ သိုၵ်းဝႃႉၶဝ်ၺွပ်းလႆႈၼႆႉ ၺွပ်းလႆႈသွင်ၵေႃႉ၊ တႃႇၵေႃႉၼိုင်ႈတႄႉ ပၼ်တူတ်ႈတၢမ်ႇတၢႆၵမ်းလဵဝ်၊ ၵူၺ်းၵႃႈထႅင်ႈၵေႃႉၼိုင်ႈတႄႉ ပၼ်တၢမ်ႇၶွၵ်ႈၶၢဝ်းယၢဝ်း။ ၵူၼ်းၸိူဝ်းပႆႇၺွပ်းလႆႈၼၼ်ႉၵေႃႈ တိုၵ်ႉမီးထႅင်ႈယူႇ။ ၶိူင်ႈၵွင်ႈၵၢင်ႇၸိူဝ်းၼႆႉသမ်ႉ ၶဝ်ၵႂႃႇၺွပ်းမိူဝ်ႈၽွင်းတိုၵ်းသိုဝ်ႉၶၢႆၵၼ်တင်းသိုၵ်းလွႆ ဢၼ်ပဵၼ်သိုၵ်းတဢၢင်းၼၼ်ႉၼႆၶႃႈဢေႃႈ။ ၵူၼ်းသိုၵ်းၸိူဝ်းလၵ်ႉတေႃႉဢဝ်ၶိူင်ႈၵွင်ႈၵၢင်ႇၵႂႃႇၶၢႆၼႆႉ ယႃႉပႅတ်ႈ CCTV ဢွင်ႈတီႈဝႆႉမၢၵ်ႇမိုဝ်းၸိုၼ်းယၢမ်းသေ ယႃႉသေႃးၵႃးယဝ်ႉ တေႃႉတၢင်ႇဢဝ်ၶူဝ်းၵႂႃႇဝႆႉတီႈၼႂ်းထိူၼ်ႇတီႈၼိုင်ႈ။ ၵူၼ်းၸိူဝ်းဢၼ်လၵ်ႉၼႆႉ ပဵၼ်ၵူၼ်းသိုၵ်းၸိူဝ်းယူႇၼႂ်းၾၢႆႇႁွင်ႈၵၢၼ်တပ်ႉတေႃႉသူင်ႇ ၼႂ်းၸုမ်းသိုၵ်းဝႃႉ UWSA ၵူၺ်းၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၽူၺ်းၼုမ်ႇ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉၾၢႆႇတႆးႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈဢေႃႈ။ ၵွၼ်ႇႁဝ်းၶႃႈပႆႇၵႂႃႇထႅင်ႈၶၢဝ်ႇႁူဝ်ၼိုင်ႈၼႆႉ ႁဝ်းၶႃႈမႃးယဵမ်ႈတူၺ်း ပွင်ႇၵွမ်ႈပၼ်တၢင်းႁူႉ လွင်ႈထုၵ်ႇလီၾၢင်ႉ ပၢႆးယူႇလီၽွင်းၶၢဝ်းမႆႈၼႆႉ ၸွမ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ပီႈၼွင်ႉႁဝ်းၶႃႈ ယၢမ်းလဵဝ် ႁွတ်ႈထိုင်ၶၢဝ်းႁႅင်ႈၶၢဝ်းမႆႈမႃးယဝ်ႉလႄႈ လိူဝ်သေဢၼ်ႁဝ်းၶႃႈတေလႆႈၾၢင်ႉလွင်ႈၽိုၼ်းလွင်ႈၾႆးယဝ်ႉ ႁဝ်းၶႃႈယင်းထုၵ်ႇလီၾၢင်ႉပႃးလွင်ႈပၢႆးယူႇလီၸိူဝ်းၼႆႉ။ ၶၢဝ်းမႆႈၼႆႉ လႅတ်ႇမႆႈႁႅင်းၼႃႇလႄႈ ပေႃးတေဢွၵ်ႇႁိူၼ်း ဢမ်ႇတိုဝ်းၵုပ်း ဢမ်ႇတိုဝ်းမၢၵ်ႇႁူဝ် ဢမ်ႇၵၢင်ႈၸွင်ႈႁႄႉလႅတ်ႇၼႆၸိုင် တေၸၢင်ႈပဵၼ်ၼႃႈၽႃႈ ၼႃႈလမ် ၼိူဝ်ႉမၢၼ်ႈလႅတ်ႇယဝ်ႉ ယင်းၸၢင်ႈတုမ်ႉတိူဝ်ႉပႃးပၢႆးယူႇလီထႅင်ႈလူးၵွၼ်ႇၼႆၶႃႈဢေႃႈ။ တၢင်းပဵၼ်ဢၼ်မႃးၸွမ်းၶၢဝ်းမႆႈၼႆႉ မီးတင်းၼမ်တင်းလၢႆ မိူၼ်ၼင်ႇတၢင်းပဵၼ်ၽိဝ်ၼိူဝ်ႉၼင်ႁႅင်ႈ ပဵၼ်လူမ်း ၵိၼ်ၽိတ်း တွင်ႉၵႂႃႇတွင်ႉႁႄ တၢင်းပဵၼ်ၼိူဝ်ႉလိူင်တပ်းၵႂ်ႈ တၢင်းပဵၼ်မႃမႃႈမႃယွင်ႇ ၸဵမ်ၸိူဝ်းၼႆႉ။ တၢင်းပဵၼ်မၢၼ်ႈလႅတ်ႇၼႆႉ ပေႃးတၢၵ်ႇလႅတ်ႇမႆႈႁႅင်းလိူဝ်ၸိုင် ၽိဝ်ၼိူဝ်ႉတေၶူမ်း ၸဵပ်းၸဵပ်းသႅပ်ႇသႅပ်ႇ ၽိဝ်ၼိူဝ်ႉတေလႅင် ပေႃးပဵၼ်ႁႅင်းၸိုင် ထုၵ်ႇလီၵႂႃႇႁႃမေႃယႃ။ ဢၼ်ၵႆႉပဵၼ်ထႅင်ႈဢၼ်ၼိုင်ႈၵေႃႈ ပဵၼ်လူမ်း။ ပဵၼ်လူမ်းၼႆႉ လႅပ်ႈတေဢမ်ႇႁၢဝ်ႈႁႅင်းၼႆသေတႃႉ မီးၵူၼ်းတၢႆယွၼ်ႉမၼ်းၵူႈပီ။ တၢင်းပဵၼ်ၼႆႉ ပဵၼ်ယွၼ်ႉလႆႈႁပ်ႉဢၢႆလႅတ်ႇမႆႈႁႅင်းပူၼ်ႉတီႈ မိူၼ်ၼင်ႇႁဵတ်းၵၢၼ်တၢၵ်ႇလႅတ်ႇႁိုင်ပူၼ်ႉတီႈ။ ၽႃႇႁၢင်ႈတၢင်းပဵၼ်ၼႆႉသမ်ႉ တူဝ်ႁွၼ်ႉတူဝ်မႆႈ ႁိူဝ်ႇဢမ်ႇဢွၵ်ႇ တွင်ႉမႆႈၼမ်ႉယူႇတႃႇသေႇ ႁူဝ်ၸဵပ်း ႁူဝ်မဝ်း တွင်ႉၶူၼ်ႉ ထူၺ်ႈၸႂ်ဝႆး တႃမူဝ်း ၸိူဝ်းၼႆႉ။ ၽွင်းၶၢဝ်းမႆႈၸိူင်ႉၼႆ ၶဝ်ႈၽၵ်းတၢင်းၵိၼ်ၵေႃႈ ဢမ်ႇဝႆႉလႆႈႁိုင် ၸၢင်ႈမဵၼ်သူမ်ႈမဵၼ်လူမ်းလႆႈငၢႆႈလႄႈ ၸၢင်ႈပဵၼ်တၢင်းပဵၼ်ၵိၼ်ၽိတ်း။ ပေႃးၵိၼ်ၽိတ်းၼႆၸိုင် ၽႃႇႁၢင်ႈတၢင်းပဵၼ်ၼႆႉ တေပဵၼ်လူမ်းၼၢဝ် တွင်ႉၸဵပ်း တွင်ႉၶူၼ်ႉ ၶႆႈႁၢၵ်ႇ တွင်ႉၵႂႃႇ မၢင်ပွၵ်ႈၵေႃႈ ပဵၼ်ပႃးႁူဝ်မဝ်း ႁူဝ်ၸဵပ်း ၸဵပ်းၸွမ်းၼိူဝ်ႉၸွမ်းတူဝ် ၸိူဝ်းၼႆႉ။ တၢင်းပဵၼ်ၼိူဝ်ႉလိူင်တပ်းၵႆႈၼႆႉ တိတ်းၸပ်းၵၼ်ငၢႆႈ။ တၢင်းပဵၼ်ၼႆႉ မႃးၸွမ်းၼမ်ႉၵိၼ် ၼမ်ႉႁိူဝ်ႇ ၼမ်ႉလၢႆး ၵိၼ်ၶဝ်ႈၵိၼ်ၼမ်ႉၸွမ်းၵၼ်ၵေႃႈ ယင်းၸၢင်ႈတိတ်းၸပ်းၵၼ်လႆႈ။ ၽႃႇႁၢင်ႈတၢင်းပဵၼ်ၵေႃႈ တေမီးလူမ်းၼၢဝ် ၸဵပ်းၸွမ်းၼိူဝ်ႉၸွမ်းတူဝ် တွင်ႉၶူၼ်ႉ ၶႆႈႁၢၵ်ႇ တူဝ်လိူင် တႃလိူင် မၢင်ၵေႃႉတေၶူမ်းၸွမ်းၽိဝ်ၼင်ၸိူဝ်းၼႆႉၼႆၶႃႈ။ ၵူၼ်းၸိူဝ်းဢၼ်ၸၢင်ႈပဵၼ်တၢင်းပဵၼ်ၸိူဝ်းၼႆႉ ၼမ်လိူဝ်ပိူၼ်ႈသမ်ႉ မိူၼ်ၼင်ႇၵူၼ်းထဝ်ႈ လုၵ်ႈဢွၼ်ႇ ၵူၼ်းၶၢၼ်တႃၼွၼ်း ၵူၼ်းမဝ်းၼမ်ႉသုရႃႇ ၵူၼ်းဢၼ်ႁဵတ်းၵၢၼ်ၼႂ်းလႅတ်ႇ မီးႁိူဝ်ႇတႃႇသေႇ ၵူၼ်းလဵၼ်ႈႁႅင်း ၵူၼ်းပီးႁႅင်း။ ၵူၼ်းမီးတၢင်းပဵၼ်ႁူဝ်ၸႂ်လႄႈ ၵူၼ်းမီးတၢင်းပဵၼ်လိူတ်ႈသုင်ၸိူဝ်းၼႆႉ မီးတိုဝ်ႉတၢင်းၸၢင်ႈပဵၼ်လိူဝ်ၵူၼ်းၵူႈၸိူဝ်ႉၸိူဝ်ႉၼႆၶႃႈဢေႃႈ။ ၼႆႉၵေႃႈ မိူဝ်ႈဝႃး ဝၼ်းတီႈ 14 လိူၼ်မေႇ ပီ 2025 ယၢမ်းဝၢႆးဝၼ်း 3 မူင်းပၢႆၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ၵျႅတ်ႉၾၢႆႇတႃႇ မႃးပွႆႇမၢၵ်ႇသႂ်ႇ တီႈဝၢၼ်ႈသၢမ်သိူဝ် ၼႂ်းၸႄႈဝဵင်းၼွင်ၶဵဝ်။ ၼႆႉၵေႃႈ မႃးပွႆႇမၢၵ်ႇ ဢမ်ႇယွမ်းသွင်လုၵ်ႈ။ ၵဵဝ်ႇလူၺ်ႈလွင်ႈၼႆႉ ၸုမ်းသိုၵ်းတဢၢင်း TNLA လႆႈတႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈၼႆႉ ပိုၼ်ၽၢဝ်ႇၵိုတ်းတိုၵ်းဝႆႉသေ မႃးပွႆႇမၢၵ်ႇသႂ်ႇ တီႈဝၢၼ်ႈသၢမ်သိူဝ် ၼႂ်းၸႄႈဝဵင်းၼွင်ၶဵဝ်ၼႆႉထႅင်ႈ။ သိုၵ်းမၢၼ်ႈၸႂ်ႉ ၵျႅတ်ႉၾၢႆႇတႃႇ ႁိူဝ်းမိၼ်တိုၵ်း မႃးပွႆႇမၢၵ်ႇ မိူဝ်ႈ 3 မူင်း 40 မိၼိတ်ႉၼၼ်ႉ ၵမ်းၼိုင်ႈ၊ ယဝ်ႉၵေႃႈ မိူဝ်ႈ 3 မူင်း 45 မိၼိတ်ႉၼၼ်ႉ ထႅင်ႈၵမ်းၼိုင်ႈ။ ၽွင်းပွႆႇမၢၵ်ႇၼႆႉၵေႃႈ ႁိူၼ်းယေးၵူၼ်းမိူင်း မီးလွင်ႈလူႉၵွႆပႃးၼႆၶႃႈ။ မိူၼ်ၼင်ႇၼင်ႇၵဝ်ႇ မိူဝ်ႈဝၼ်းတီႈ 13 လိူၼ်မေႇ ပီ 2025 ၼႆႉၵေႃႈ သိုၵ်းမၢၼ်ႈပွႆႇမၢၵ်ႇလူင် ဢၼ်မီးႁႅင်း 500 ပွင်ႇ ပွႆႇမၢၵ်ႇသႂ်ႇ တီႈပွၵ်ႉၵၢတ်ႇ ဢၼ်မီးၾၢႆႇဢွၵ်ႇၵၢတ်ႇလူင် ၼႂ်းၵၢင်ဝဵင်းၼွင်ၶဵဝ်ၼၼ်ႉယဝ်ႉပွၵ်ႈၼိုင်ႈ။ ၼႂ်းလိူၼ်မေႇၼႆႉၵူၺ်း သိုၵ်းမၢၼ်ႈၵမ်းၵမ်း မႃးပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းၼွင်ၶဵဝ်လၢႆတီႈ။ ၼွၵ်ႈလိူဝ်ပွႆႇမၢၵ်ႇလူင်ယဝ်ႉ ယင်းၸႂ်ႉႁိူဝ်းမိၼ်တိုၵ်း ၸႂ်ႉတရူၼ်းပွႆႇမၢၵ်ႇလူင် ပွႆႇမၢၵ်ႇၵွၼ်းၵွင်ႉ ၸိူဝ်းၼႆႉပႃးထႅင်ႈ။ တေႃႇထိုင်ယၢမ်းလဵဝ် သိုၵ်းမၢၼ်ႈတင်း ၸုမ်းသိုၵ်းတဢၢင်း TNLA တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ဝႆႉထႅင်ႈယူႇ။ မိူဝ်ႈဝၼ်းတီႈ 8 ပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈယိုဝ်းၵွင်ႈလူင် ပွႆႇမၢၵ်ႇသႂ်ႇ တီႈႁိမ်းဝၢၼ်ႈတႆးယႅတ်ႉၶျူဝ်ႇ ၼႂ်းၸႄႈဝဵင်းၼွင်ၶဵဝ်။ ၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းလူႉတၢႆသီႇၵေႃႉ၊ ၼႂ်းၼၼ်ႉ ပႃးလုၵ်ႈဢွၼ်ႇလဵၵ်ႉ ဢႃႇယု 5 ၶူပ်ႇၵေႃႉၼိုင်ႈ။ လိူဝ်ၼၼ်ႉ ၵူၼ်းမၢတ်ႇၸဵပ်း မီးဢမ်ႇယွမ်းၸဵတ်းၵေႃႉၼႆၶႃႈ။ သိုပ်ႇၼႆႉ ႁဝ်းမႃးယဵမ်ႈတူၺ်း လွင်ႈလုမ်းလႃးပၢႆးယူႇလီ တႃႇၵၢင်းယၢၼ်တၢင်းပဵၼ် ၽွင်းၶၢဝ်းမႆႈ ၸွမ်းၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ယွၼ်ႉၼၼ် ၽွင်းၶၢဝ်းမႆႈၼႆႉ ၼင်ႇႁိုဝ်ႁဝ်းၶႃႈတေၵၢင်းယၢၼ်တၢင်းပဵၼ်ၸိူဝ်းၼႆႉၵေႃႈ မီးလၢႆးႁႄႉၵင်ႈယူႇလၢႆလၢႆ မိူၼ်ၼင်ႇ ႁၢမ်ႈဢွၵ်ႇၼွၵ်ႈႁိူၼ်း ၽွင်းလႅတ်ႇမႆႈႁႅင်း ၶၢဝ်းၵၢင်ဝၼ်း 11 မူင်း ထိုင်ဝၢႆးဝၼ်း 3 မူင်း။ သင်ဢွၵ်ႇၼွၵ်ႈႁိူၼ်းၵေႃႈ ၼုင်ႈသိူဝ်ႈၶႅၼ်ယၢဝ်း တိုဝ်းမၢၵ်ႇႁူဝ် တိုဝ်းၵုပ်း ၵင်ႈၸွင်ႈတႃႇသေႇ။ ႁၢမ်ႈၼုင်ႈသိူဝ်ႈသီလမ် ဢၼ်မေႃလုတ်ႇဢဝ်ႁႅင်းမႆႈလႅတ်ႇ။ ၵိၼ်ၼမ်ႉပၼ်ၼမ်ၼမ်။ ႁၢမ်ႈၵိၼ်တၢင်းၵိၼ်ၸွမ်းၶၢင်ႈတၢင်း ဢၼ်ဢမ်ႇမူတ်းသႂ်။ ပေႃးတေၵိၼ်တၢင်းၵိၼ် တေယိပ်းတၢဝ်းသင်ၵေႃႈ လၢင်ႉမိုဝ်းတႃႇသေႇ။ ၼႂ်းႁွင်ႈၼႂ်းႁိူၼ်းၵေႃႈ ႁႂ်ႈမီးလွင်ႈမူတ်းသႂ်။ ၵိၼ်ပၼ်မၢၵ်ႇမႆႉ ဢၼ်မီးထၢတ်ႈၵတ်းၼမ်ၼမ် ၸိူဝ်းၼႆႉၸိုင် ႁဝ်းၶႃႈတေၸၢင်ႈႁႄႉၵင်ႈလႆႈ တၢင်းပဵၼ်ၽွင်းၶၢဝ်းမႆႈၼႆႉ ၼႆၶႃႈဢေႃႈ။ တၢင်းၵိၼ်လႄႈမၢၵ်ႇမႆႉ ဢၼ်ႁဝ်းၶႃႈထုၵ်ႇလီၵိၼ်ပၼ် ၽွင်းၶၢဝ်းမႆႈၼႆႉသမ်ႉ မိူၼ်ၼင်ႇတႅင်ၸိင်။ တႅင်ၸိင်ၼႆႉ မီးထၢတ်ႈၼမ်ႉၼမ်ႁႅင်းလႄႈ ပေႃးႁဝ်းၶႃႈၵိၼ်ပၼ်တႅင်ၸိင်ၼႆ တေၽိူမ်ႉပၼ်ထၢတ်ႈၵတ်းၼႂ်းတူဝ်ၵူၼ်းႁဝ်း ယဝ်ႉၵေႃႈ ထုၵ်ႇမႅၼ်ႈၸွမ်းၽွင်းၶၢဝ်းမႆႈၼႆႉ။ ထႅင်ႈဢၼ်ၼိုင်ႈၵေႃႈ တႅင်တဝ်ႈ။ တႅင်တဝ်ႈၵေႃႈ ပဵၼ်မၢၵ်ႇမႆႉမဵဝ်းဢၼ်မီးထၢတ်ႈၼမ်ႉၼမ် ၽိူမ်ႉပၼ်ထၢတ်ႈၵတ်းၼႂ်းတူဝ်ၵူၼ်းႁဝ်းသေဢမ်ႇၵႃး ၸွႆႈပၼ်ပႃးသႅဝ်းၽိဝ်ၼိူဝ်ႉၼင် ဢၼ်ၺႃးလႅတ်ႇၽတ်ႉၸိူဝ်းၼႆႉထႅင်ႈ။ ထႅင်ႈဢၼ်ၼိုင်ႈၵေႃႈ ၼူမ်းသူမ်ႈတဵင်ႇၶျိၼ်ႇ။ ၼူမ်းသူမ်ႈၼႆႉ သင်ႁဝ်းၶႃႈၵိၼ်ပၼ်ၶၢဝ်းမႆႈၼႆႉၼႆၸိုင် တေၸွႆႈပၼ်ႁႂ်ႈႁဝ်းႁၢႆႁိူဝ်ႉ။ ၼႂ်းၼူမ်းသူမ်ႈၼႆႉ မီးပႃးထၢတ်ႈပရူဝ်ႇတိၼ်းလႄႈ တေၸွႆႈႁႂ်ႈႁဝ်းမီးလူမ်းတွင်ႉမႆႈၶဝ်ႈ။ ယွၼ်ႉထၢတ်ႈပရူဝ်ႇတိၼ်းၼမ်လိူဝ်ထၢတ်ႈၶႆမၼ်းလႄႈ တေၸွႆႈပႃးၼႂ်းတွၼ်ႈၵၢၼ်ယွႆႈတၢင်းၵိၼ်ၼႂ်းတူဝ်ၵူၼ်းႁဝ်းၸိူဝ်းၼႆႉၼႆၶႃႈ။ လိုၼ်းသုတ်းၵေႃႈပဵၼ်မၢၵ်ႇၸွၵ်း။ မၢၵ်ႇၸွၵ်းၼႆႉ မီးပႃးထၢတ်ႈပူဝ်ႇတႃႇသီႇယမ်ႇၼမ်လႄႈ တေၸွႆႈပၼ်လွင်ႈဢၼ်ႁဝ်းၶႃႈဢွၵ်ႇႁိူဝ်ႇၼမ်ႁႅင်း။ မၢၵ်ႇၸွၵ်းၼႆႉ မီးထၢတ်ႈၼမ်ႉမွၵ်ႈ 80% လႄႈ တေၸွႆႈထႅမ်လွင်ႈၵႆႉပဵၼ်ၶႆႈပဵၼ်ၼၢဝ် ၽွင်းၶၢဝ်းမႆႈၼႆႉၼႆၶႃႈဢေႃႈ။ ၶေႃႈမုၼ်းၸိူဝ်းၼႆႉ ႁဝ်းၶႃႈၵဵပ်းႁွမ်မႃးၼႂ်းဝႅပ်ႉသၢႆႉ တႃႇပၢႆးယူႇလီလၢႆၼႃႈသေ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ တီႈပွၵ်ႉမဵဝ်းမႃႉ ၼႂ်းၵၢင်ဝဵင်းလူင်တူၼ်ႈတီး ဢၼ်မီးတီႈႁိမ်းလုမ်းၾၢႆႇၽွင်းငမ်းပွၵ်ႉၼၼ်ႉ လူတ်ႉၶိူင်ႈၵူၼ်းမိူင်းၵႆႉႁၢႆၵူႈလိူၼ်။ လွင်ႈၼႆႉ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈၶဝ် မႆႈၸႂ်လွင်ႈႁူမ်ႇလူမ်ႈ ၶူဝ်းၶွင်ႁိူၼ်းယေးၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇၶမ်းသၢင်းငဝ်းဝႃႈ ဢၼ်လူတ်ႉၶိူင်ႈႁၢႆၼႆႉ မီးမွၵ်ႈ 2 လိူၼ်ထပ်းၵၼ်ယဝ်ႉ။ ၸွမ်းႁူင်းသဝ်း ဢၼ်မီးတေႃႇၼႃႈၾၢႆလုမ်းၽူႈၵွၼ်းပွၵ်ႉ တီႈပွၵ်ႉမဵဝ်းမႃႉၼႆႉ ၼႂ်းလိူၼ်ၼႆႉၵူၺ်း လူတ်ႉၶိူင်ႈ မိၵ်ႉႁွၼ်ႇတႃႇ ႁၢႆလမ်းၼိုင်ႈ။ မိူဝ်ႈပူၼ်ႉမႃး 2 လိူၼ်ၸမ်ၸမ်ၼၼ်ႉၵေႃႈ လူတ်ႉၶိူင်ႈဢၼ်ၵိုင်ႇငိုၼ်းမွၵ်ႈ 20 သႅၼ်ၼၼ်ႉ ႁၢႆထႅင်ႈလမ်းၼိုင်ႈမိူၼ်ၵၼ်။ ဢၼ်လူတ်ႉၶိူင်ႈႁၢႆၼႆႉ ဢမ်ႇၸႂ်ႈဝႃႈႁၢႆယၢမ်းၵၢင်ၶမ်ႈၵၢင်ၶိုၼ်းၵူၺ်း။ ပွၵ်ႈၼႆႉ ၽူႈလၵ်ႉမႃးလၵ်ႉၵႂႃႇ ၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်းပၢႆ မိူၼ်ႁၢင်ႈမႃးႁႃၸူဝ်းတႆးၵေႃႉတႆးသႄႈသေ လၵ်ႉၵႂႃႇၼႆၶႃႈ။ ၼႂ်းဝၼ်းထီႉ 13 လိူၼ်မေႇၼႆႉၵေႃႈ မီးၵူၼ်းဢၢင်ႈၸိုဝ်ႈပဵၼ်ၾၢႆႇပလိၵ်ႈသိုၵ်းမၢၼ်ႈသေ မႃးလွၵ်ႇလႅၼ်ဢဝ်လူတ်ႉၶိူင်ႈၵူၼ်းမိူင်း တီႈႁိမ်းၼွင်မျႃႉၵၼ်ႇတႃႇ ဢၼ်မီးၼႂ်းၵၢင်ဝဵင်းလူင်တူၼ်ႈတီးယဝ်ႉ တီႈဝဵင်းလူင်တူၼ်ႈတီးၼၼ်ႉယဝ်ႉမိူၼ်ၵၼ်ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၾၢႆႇပလိၵ်ႈ ၾၢႆႇၽူႈမီးပုၼ်ႈၽွၼ်းၼႂ်းဝဵင်းတူၼ်ႈတီး ဢမ်ႇမီးလွင်ႈဢဝ်လိူင်ႈပၼ်ၵူၺ်းဢမ်ႇၵႃး တႃႇတူၺ်းထိုင်ပၼ်လွင်ႈႁူမ်ႇလူမ်ႈၵူၼ်းမိူင်းၵေႃႈဢမ်ႇမီး။ ၽူႈလၵ်ႉၸၵ်ႉၶုတ်းသမ်ႉ လိူင်ႇၼမ်မႃးၵူႈမိုဝ်ႉၵူႈဝၼ်းလႄႈ လွင်ႈၼႆႉၵူၼ်းမိူင်းပိုၼ်ႉတီႈၶဝ် မႆႈၸႂ်လွင်ႈႁူမ်ႇလူမ်ႈဝႆႉယူႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇမႂ်ႇငဝ်းႁၢင်ႈသဵင် ႁုပ်ႈၶၢဝ်ႇတွၼ်ႈၸဝ်ႉမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်းၶႃႈ ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ Facebook Page Shan News တီႈ YouTube တင်း Telegram ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တမ်းၶမ်ႈ 5 မူင်းၶိုင်ႈ ၵူႈဝၼ်းၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။